ဢေႃႈၶႃႈ မႂ်ႇသုင်ထႅင်ႈဝၼ်းၼိုင်ႈၶႃႈ။ မိူဝ်ႈၼႆႉၵေႃႈ ဢဝ်လွင်ႈသိုၵ်းမၢၼ်ႈလႄႈ သိုၵ်း TNLA ၼႆႉၶႃႈၼႃႇ ပွတ်းႁွင်ႇၼႆႉၶႃႈၼေႃႈ ပွတ်းမိူင်းၵုတ်ႈ ပွတ်းၵျွၵ်ႉမႄး ပွတ်းၵူတ်ႉၶၢႆ တီႈၼႆႈၶႃႈၼႃႇ လၢႆလၢႆတီႈ လၢႆလၢႆတၢင်း ပွတ်းၼွင်ၶဵဝ် တီႈၼႆႈၶႃႈၼေႃႈ လၢႆလၢႆပိုၼ်ႉတီႈၶႃႈ သိုၵ်းမၢၼ်ႈၶဝ်ႈသိမ်းလႆႈ လၢႆလၢႆတီႈ လၢႆလၢႆဝဵင်းၼႆႉၶႃႈၼႃႇ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ သိုၵ်းမၢၼ်ႈသိမ်းၵႂႃႇၵမ်းတီႈၵမ်းတီႈၵၼ်ၼႃႇၶႃႈၼေႃႈ ၽႅၼ်သိုၵ်းမၢၼ်ႈၼႆႉ ဢမ်ႇငၢႆႈငၢႆႈၼႆႉၶႃႈၼႃႇ ၶိုၼ်းတိုၵ်းၸုမ်းၼိုင်ႈ ယဝ်ႉၵေႃႈ တိုၵ်းထႅင်ႈၸုမ်းၼိုင်ႈ ၸိူင်ႉၼႆၶႃႈၼေႃႈ ပဵၼ်ၼႆမႃး ပၢၼ်သိုပ်ႇပၢၼ်ၼႆႉၶႃႈ မိူၼ်ၼင်ႇတႆးႁဝ်းၶႃႈၼေႃႈ ပိူၼ်ႈတိုၵ်းပွတ်းႁွင်ႇ တိုၵ်းပွတ်းၸၢၼ်း ပိူၼ်ႈတိုၵ်းပွတ်းၸၢၼ်း ၵိုတ်းပွတ်းႁွင်ႇ ၸိူင်ႉၼႆၶႃႈၼႃႇ ပၢၼ်သိုပ်ႇပၢၼ် ၼၼ်ႉၶဝ်ၵေႃႈ ပိူၼ်ႈၶွမ်ႇၶႅၼ်ႇၶွမ်ႇၵျႃႉၶဝ် တေလႆႈဢုပ်ႇမိူင်းမႃးလႆႈ ၶၢဝ်းတၢင်း 70 ပီပၢႆၼႆႉၶႃႈၼႃႇ ဢၼ်ၼႆႉၵေႃႈ ပဵၼ်ၽႃႇႁၢင်ႈ ၵူဝ်ႇတွင်ႇတပ်ႉသိုၵ်း TNLA ၼႆႉၶႃႈၼႃႇ သိုၵ်းမၢၼ်ႈႁုပ်ႈသိမ်းပႆ တင်းၼမ်တင်းလၢႆၼႆႉၶႃႈၼေႃႈ ၶိူင်ႈၵွင်ႈၵၢင်ႇ မႃးမိုဝ်းၸိုၼ်းၺႃးၽႃႇၼႆႉ မႅၵ်ႉၵွင်ႈလၢႆလၢႆၶႃႈၼႆႉၼႃႇ ဢၼ်မႂ်ႇဢၼ်ၶႅမ်ႉလၢႆလၢႆၶႃႈ တဵမ်မၢၵ်ႇ တဵမ်သိူဝ်ႈၽႃႈ သိူဝ်ႈၶူဝ်း တဵမ်ၶိူင်ႈၸႂ်ႉၶူဝ်းတိုဝ်း လၢႆလၢႆၸိူဝ်ႉလၢႆလၢႆမဵဝ်းၼႆႉၶႃႈၼႃႇ ၼႆႉၶႃႈ တီႈၵဵပ်းမၢၵ်ႇၵွင်ႈၸိုဝ်ႈယၢမ်းၶဝ်ၼႆႉၶႃႈၼႃႇ ပဵၼ်ၵူဝ်ႇတွင်ႇၶဝ်ၼႆႉၶႃႈၼႃႇၼေႃႈ တီႈသရုပ်ႈၶဝ်ႁဵတ်းဝႆႉ ဢဝ်ႁဵတ်းၶႅမ်ႉတႄႉၶႅမ်ႉဝႃႈၼႆႉၶႃႈၼႃႇ ၵူၺ်းၼႃႇ သိုၵ်းမၢၼ်ႈမီးႁိူဝ်းမိၼ် မိူၼ်ၼင်ႇဝႃႈၶႃႈၼႃႇၼေႃႈ တိုၵ်းၶဝ်လႆႈ 24 ၸူဝ်ႈမူင်းၼႃႇၶႃႈၼႃႇၼေႃႈ မိူဝ်ႈလဵဝ်ၵေႃႈ TNLA ၵေႃႈ ဢဵၼ်ႁႅင်းၵေႃႈ ယွမ်းလူင်း ယွမ်းလူင်း တႄႉတႄႉၶႃႈၼႃႇ သုမ်းပၼ်မၢၼ်ႈၵေႃႈ ၵမ်းၼိတ်ႉ ၵမ်းၼိတ်ႉ ၵမ်းၼိတ်ႉလႄႈၶႃႈၼေႃႈ ၵွပ်ႈပိူဝ်ႈ ၵိုတ်းတိုၵ်းၸုမ်းၼိုင်ႈ ယဝ်ႉၵေႃႈ တိုၵ်းသင်ၸုမ်းၼိုင်ႈၼၼ်ႉၶႃႈၼႃႇၼေႃႈ ၵေႃႈ PDF ၵေႃႈ ဢမ်ႇပေႃးၶႂ်ႈၸွႆႈၶဝ်တႄႉတႄႉၼႃႇၶႃႈၼႃႇ TNLA ၼႆႉ ၵွပ်ႈပိူဝ်ႈဝႃႈ ၼမ်ႉၸႂ်ၶဝ်ၵႅပ်ႈၼႃႇၶႃႈၼႃႇၼေႃႈ ၶဝ်ႁဵတ်းပုၼ်ႈတႃႇၽိုဝ်ႉၶဝ် ၵူၼ်းၶဝ်ၸိူင်ႉၼႆၶႃႈၼႃႇ PDF ၵေႃႈ ဢမ်ႇပေႃးၶႂ်ႈၸွႆႈၶဝ်တႄႉတႄႉၶႃႈ မိူဝ်ႈလဵဝ်ၼေႃႈ ၵေႃႈ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇတွၼ်ႈၵၼ်ၶႃႈၼေႃႈ လွင်ႈသိုၵ်း TNLA လႄႈ တပ်ႉသိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ် မိူင်းတႆးပွတ်းႁွင်ႇၼႆၶႃႈၼႃႇ ၽၢၵ်ႇထိုင်ပီႈၼွင်ႉႁဝ်း ၵူႈၵေႃႉလွတ်ႈၽေးၼႆၶႃႈၼေႃႈ။